မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽဝၸၢတ်ႈပၢၼ်ၼၢင်းယိင်း ၼႂ်းမိူင်းႁႄႈႁႃယၢပ်ႇၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈမီးလုၵ်ႈဢွၼ်ႇၼႆႉ ထုၵ်ႇၺႃးၵူၼ်းၼႆၶႃႈၼႃႇ ထုၵ်ႇၺႃးၼၢင်းယိင်းၼႆႉၶႃႈ ဢွၼ်ဢဝ်ၸိူဝ်းၶဝ်ၼႆႉ ၵႂႃႇႁဵတ်းၼၢင်းမွၵ်ႇယႃႈၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၽဝၸၢတ်ႈပၢၼ်ၼၢင်းယိင်း ၼႂ်းမိူင်းႁႄႈႁႃယၢပ်ႇ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢင်းယိင်းဢၼ်မီးဝႆႉယူႇတီႈမိူင်းပၢင်ဝႃႇ ၸႄႈမိူင်းၶၢင် ဢၼ်ပဵၼ်ပိုၼ်ႉတီႈႁဵတ်းမိူင်းႁႄႈႁႃယၢပ်ႇ ဢမ်ႇၼၼ် တီႈႁွင်ႉဝႃႈ ရႄႇဢိူတ်ႉ ဢၼ်ယႂ်ႇလိူဝ်သေပိူၼ်ႈသုတ်းၼႂ်းမိူင်းၶၢင်ၼၼ်ႉ ၸိူဝ်းၶဝ်ႁူပ်ႉထူပ်းၺႃး လွင်ႈမိပ်ႇတဵၵ်း ႁႂ်ႈလိူၵ်ႈသဵၼ်ႈတၢင်းဢၼ်ယၢင်ႈၸူးပဵၼ် တေလႆႈဝႃႈ ၼၢင်းမွၵ်ႇယႃႈ ၸိူင်ႉၼႆၶႃႈဢေႃႈၼေႃႈ။ ၸိူဝ်းၶဝ်ၼၼ်ႉၼႆ လႆႈႁဵတ်းၵၢၼ် မိူၼ်ၸိူင်ႉဝႃႈ ယူႇၸွမ်းပေႃႈလဵင်ႉၼၢႆးၸၢင်ႈ ပေႃႈလဵင်ႉလဝ်ႈပၢၼ်ႇ ၶႄႇတီႈၼႂ်းမိူင်းၼၼ်ႉၶႃႈ။ ၼၢင်းယိင်းၵမ်ႈပႃႈၼမ်ၼႆၵေႃႈ လိူၵ်ႈသဵၼ်ႈတၢင်းဢၼ်ၼၼ်ႉၼႆၶႃႈဢေႃႈ ပိူဝ်ႈတႃႇႁႃလဵင်ႉတွင်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ လႆႈႁူႉဝႃႈ တီႈႁဵတ်းၵၢၼ် ၵူၼ်းႁဵတ်းၵၢၼ်မိူင်း ဢၼ်တီႈၶပ်းၶိုင်ၶႃႈၼေႃႈ ၵူၼ်းပွင်ၵၢၼ်တႄႉၵေႃႈ ပဵၼ်ၸၢဝ်းၶႄႇ တၢင်းပွတ်းတွၼ်ႈလႅၼ်လိၼ် တၢင်းပွတ်းတွၼ်ႈၼိူဝ်ၶွင်မိူင်းႁူမ်ႈတုမ်ၶႃႈ။ ၼၢင်းယိင်းၼႆႉၵေႃႈ ႁူပ်ႉထူပ်းၺႃး လွင်ႈၶဵင်ႇတႃႉ ၽဝၸၢတ်ႈပၢၼ် မီးယူႇသွင်သဵၼ်ႈတၢင်းလိူၵ်ႈၼႆၶႃႈ။ သဵၼ်ႈတၢင်းလိူၵ်ႈဢၼ်ၼိုင်ႈသမ်ႉၶႃႈ ႁဵတ်းၵၢၼ်ၼၵ်းၵၢၼ်ၼႃ ၸႂ်ႉဢဵၼ်ၸႂ်ႉႁႅင်း မိူၼ်ၸိူင်ႉၼင်ႇဝႃႈ ႁဵတ်းၶဝ်ႈႁဵတ်းၽၵ်း ဢမ်ႇၼၼ်ၵေႃႈ တေႃႇဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ ယူႇႁဵတ်းၵၢၼ်ၼႂ်းၵႄႈ ၵူၼ်းႁဵတ်းၵၢၼ်ဝႃႈသင်ဝႃႈ ၸိူင်ႉၼႆၼႆႉ ဢၼ်ၼႆႉႁွင်ႉဝႃႈ ၵၢၼ်မူတ်းသႂ်။ ထႅင်ႈဢၼ်ၼိုင်ႈသမ်ႉၼႆ ပဵၼ်ၼႃႈၵၢၼ် မိူၼ်ၸိူင်ႉၼင်ႇဝႃႈ ၵၢၼ်လၢၵ်ႇလၢႆးၼႆၶႃႈ။ မၼ်းတေမီးယူႇသွင်တၢင်းလိူၵ်ႈ။ ၵၢၼ်မူတ်းသႂ်ၼႆၵေႃႈ မိူၼ်ၸိူင်ႉဝႃႈ ၵၢၼ်ၽိူၵ်ႇၸိုၼ်ႈၶၢဝ်သႂ် လႄႈ ၵၢၼ်လၢၵ်ႇလၢႆး ၼႂ်းၵၢၼ်လၢၵ်ႇလၢႆးၼၼ်ႉသမ်ႉ မၼ်းမၢႆထိုင်ဝႃႈ ႁဵတ်းၵၢၼ်ပႃး မိူၼ်ၼင်ႇၼၢင်းမွၵ်ႇယႃႈၼၼ်ႉၼႃႇၶႃႈ ၵူႈၵေႃႉ မိူၼ်ၸိူင်ႉဝႃႈ ယူႇၸွမ်းပေႃႈလဵင်ႉၼၢႆးၸၢင်ႈ ပေႃႈလဵင်ႉလဝ်ႈပၢၼ်ႇဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇ။ ၼၢင်းယိင်းၸၢဝ်းပၢင်ဝႃႇၵေႃႉၼိုင်ႈၶႃႈ ႁဵတ်းၵၢၼ်ၼႂ်းမိူင်းႁႄႈႁႃယၢပ်ႇၼႆႉ လၢတ်ႈဝႃႈ ၼၢင်းယိင်းၵမ်ႈပႃႈၼမ် ႁူဝ်ပၢၵ်ႇလႂ် 90% တီႈဢၼ်ႁဵတ်းၵၢၼ်ၼႂ်းမိူင်းၸိူဝ်းၼႆႉ ၸိူဝ်းၶဝ်ၼႆႉ ထုၵ်ႇတဵၵ်းႁႂ်ႈႁဵတ်းၵၢၼ်ၼႂ်းသႅၼ်းတီႈဝႃႈ ၵၢၼ်လၢၵ်ႇလၢႆးၼၼ်ႉယဝ်ႉၼေႃႈ။ ၵမ်ႈပႃႈၼမ်ယဝ်ႉၼႆ ၶဝ်တေႁႃၵၢၼ်လႆႈၼႆၵေႃႈ တေႃႇမိူဝ်ႈဝႃႈ ၸိူဝ်းၶဝ်ၼၼ်ႉ ယွမ်းယူႇၸွမ်းၽူႈၸၢႆး။ သင်ၸိူဝ်ႉၼင်ႇဝႃႈ ပၢၵ်ႈပႅတ်ႈလႄႈ လိူၵ်ႈႁဵတ်းၵၢၼ်ၽိူၵ်ႇၸိုၼ်ႈၶၢဝ်သႂ် ပေႃးဝႃႈၼႆၸိုင် ပေႃႈလဵင်ႉၼၢႆးၸၢင်ႈၵေႃႈ တေႁႃတၢင်းၽိတ်းသႂ်ႇ ဢမ်ႇသင်ႇထုၵ်ႇၵေႃႈ လိုပ်ႈဢွၵ်ႇၵၢၼ် ႁဵတ်းၵၢၼ်ဢမ်ႇႁိုင်ၵႃႈႁိုဝ်ၵေႃႈ ဢမ်ႇဢဝ်ယဝ်ႉဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇ။ မၢင်ၸိူဝ်းၼႆႉၵေႃႈ ဢမ်ႇလႆႈႁပ်ႉၵႃႈၸၢင်ႈလႄႈ ၸိူင်ႉၼႆၵေႃႈမီး ႁဵတ်းၼႆၶႃႈဢေႃႈ။ ၾၢႆႇၼိုင်ႈၶႃႈၼေႃႈ ၵၢၼ်ငၢၼ်းၵေႃႈ သမ်ႉႁႃယၢပ်ႇ သမ်ႉလူဝ်ႇႁႃၵိၼ်လဵင်ႉတွင်ႉဝႃႈသင်ဝႃႈ ႁဵတ်းၸိူင်ႉၼႆႁေၵေႃႈ မၼ်းၵေႃႈႁဵတ်းႁႂ်ႈ ၼၢင်းယိင်းတင်းၼမ်တင်းလၢႆၼႆႉၶႃႈ လႆႈၵႂႃႇႁဵတ်းၵၢၼ်တီႈမိူင်းဢၼ်ၶႄႇပဵၼ်ၸဝ်ႈၶွင်ႁေ လႄႈ ၸိူဝ်းၶဝ်ၼႆႉၵေႃႈ လိုၼ်းသုတ်းၼႆႉၵေႃႈ ၵႃႈလႆႈၵႂႃႇၼႂ်းသဵၼ်ႈတၢင်းၼႃႈၵၢၼ်တီႈဢၼ်ဝႃႈလၢၵ်ႇလၢႆးၼၼ်ႉယဝ်ႉၼႆဢေႃႈ။ ပေႃးဝႃႈႁဝ်းမႃးတူၺ်းတီႈၼႂ်းမိူင်းၼၼ်ႉၶႃႈၼႃႇ လၢမ်းၶၢတ်ႈဝႃႈ ၽူႈယိင်းတီႈဢၼ်ႁဵတ်းၵၢၼ် ၼမ်ထိုင် 90% ၼႆႉ ထုၵ်ႇၺႃးတဵၵ်းႁႂ်ႈမီးလွင်ႈ ႁူမ်ႈၵႃႇမႃႉ ၼွၼ်းၸွမ်းတင်း ၽူႈၸၢႆးၶႄႇ ပိူဝ်ႈတႃႇလႅၵ်ႈတင်းၵႃႈၸၢင်ႈ ႁဵတ်းၸိူင်ႉၼႆ ပိူဝ်ႈတႃႇလႆႈၵႃႈၸၢင်ႈ ပိူဝ်ႈတႃႇလႆႈငိုၼ်း ႁဵတ်းၼႆၼေႃႈ။ မီးၼၢင်းယိင်းၸၢဝ်းၶၢင်ၵေႃႉၼိုင်ႈ ဢႃႇယုလႆႈ 39 ပီ မၼ်းၼၢင်းၼႆႉ မီးလုၵ်ႈမႃးယဝ်ႉႁႃႈၵေႃႉ။ မၼ်းၼၢင်းၼႆႉၵေႃႈ ၶႆႈၼႄလွင်ႈတၢင်းတုၵ်ႉၶ လွင်ႈတၢင်း ယၢပ်ႇၽိုတ်ႇၼၼ်ႉၼႃႇၼေႃႈ။ မၼ်း ပေႃးဝႃႈဢမ်ႇမီးလၢႆးလႆႈ ဢမ်ႇမီးငိုၼ်းၶဝ်ႈဝႃႈသင်ဝႃႈၸိူင်ႉၼႆၼႆၵေႃႈ ထူပ်းလွင်ႈတၢင်းယၢပ်ႇၽိုတ်ႇ။ ဝၢႆးလင်သေမၼ်းၼၢင်းၼႆႉၵေႃႈ ထုၵ်ႇၺႃးလိုပ်ႈဢွၵ်ႇႁိူၼ်း ၵွပ်ႈပိူဝ်ႈဝႃႈၽိတ်းမေႃးၵၼ်တင်းၵေႃႉပဵၼ်ၸဝ်ႈၽူဝ် မီးၼီႈမီးသိၼ် လႄႈၸိူင်ႉၼႆ ဝႃႈၾၢႆႇၼိုင်ႈၵေႃႈသမ်ႉလူဝ်ႇလဵင်ႉလုၵ်ႈလုမ်းလႃးႁဵတ်းၼႆ မၼ်းၼၢင်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ဝႃႈ။ ဢိင်ၼိူဝ်သၢႆငၢႆငဝ်းလၢႆးၵူႈလွင်ႈလွင်ႈၸိူင်ႉၼႆၵေႃႈ မိပ်ႇႁႂ်ႈမၼ်းၼၢင်းၼႆႉ ႁဵတ်းၵၢၼ်လွင်ႈၼၢင်းမွၵ်ႇယႃႈဝႃႈသင်ဝႃႈၸိူင်ႉၼႆ။ မၼ်းၼၢင်းလၢတ်ႈဝႃႈ ၶႃႈၶဝ်ၼႆႉမႃးတီႈၼႆႈတင်းဢူၺ်းၵေႃႉထႅင်ႈသၢမ်ၵေႃႉၶႃႈ ႁဝ်းၵေႃႈမႃးၶၢတ်ႈႁွင်ႈႁေၵေႃႈယူႇၸွမ်းၵၼ်ၶႃႈ။ မိူဝ်ႈတႄႇမၼ်းတႄႉ ၶႃႈၵေႃႈဢမ်ႇႁၼ်လီၶႃႈၼႃႇ လွင်ႈၼႃႈၵၢၼ်ၸိူဝ်းၼႆႉၵေႃႈသၢၼ်ၶတ်းၶႃႈဢေႃႈ။ ၵူၺ်းၵႃႈဝႃႈ လိုၼ်းသုတ်းယဝ်ႉၼႆ ၸိူဝ်းၶဝ်ၼႆႉၵေႃႈ လိူၵ်ႈတီႈတေႁဵတ်းၵၢၼ်လၢၵ်ႇလၢႆးၸိူင်ႉၼႆဢေႃႈၶႃႈ။ လုၵ်ႈလုၵ်ႈတင်းႁႃႈၵေႃႉၶႃႈႁဝ်းၼႆႉၵေႃႈ သမ်ႉပဵၼ်သဵၼ်ႈလုၵ်ႈႁဵၼ်းၶႃႈဢေႃႈ။ ၾၢႆႇၼိုင်ႈၵေႃႈ သမ်ႉပဵၼ်ၼီႈပဵၼ်ၶွတ်ႇတင်းၼမ်တင်းလၢႆၶႃႈ။ ထိုင်တီႈသမ်ႉပေႃးလႆႈယိမ်ငိုၼ်းပိူၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆ မႃးၸႂ်ႉမႃးၸၢႆႇမႃးၼႂ်းတိုဝ်းၼၼ်ႉၶႃႈၼႃႇ။ ၶၢဝ်းတၢင်းဢၼ်လုၵ်ႉမႃးတီႈႁိူၼ်းႁေ မႃးတီႈၼႆႈၵေႃႈ လႆႈယိမ်ငိုၼ်းပိူၼ်ႈမႃးၶႃႈဢေႃႈ။ မၼ်းၼၢင်းလၢတ်ႈၼႄၸိူင်ႉၼင်ႇၼႆၶႃႈ။ ဝၢႆးလင်ၼၼ်ႉ 2 လိူၼ်ၶႃႈ မၼ်းၼၢင်းၼႆႉၵေႃႈ တေလႆႈဝႃႈၸိူင်ႉႁိုဝ် ၽိူဝ်ႇဝႃႈႁဵတ်းၵၢၼ်ဝႃႈႁဝ်းဝႃႈ ႁဵတ်းၸိူင်ႉၼၼ်ယဝ်ႉ ၸႂ်ႈလွင်ႈတၢင်းယၢပ်ႇၽိုတ်ႇ လွင်ႈငိုၼ်းလွင်ႈတွင်းၼႆႉၵေႃႈ မူတ်းသဵင်ႈၵႂႃႇ။ ပွင်ႇဝႃႈလႆႈငိုၼ်းမႃး ပေႃးဝႃႈလႆႈငိုၼ်းမႃးယဝ်ႉၵေႃႈ လႆႈတႅၼ်းၼီႈတႅၼ်းၶွတ်ႇဝႃႈ သူင်ႇပၼ်လုၵ်ႈဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇ။ လႄႈမၼ်းၼၢင်းၵေႃႈဝႃႈ ဢမ်ႇမီးတၢင်းလိူၵ်ႈတၢင်ႇမဵဝ်းယဝ်ႉဝႃႈ ၼေႃႈ မၼ်းၼၢင်းၵေႃႈ ၵႃႈလႆႈႁဵတ်းၵၢၼ်ပဵၼ်မႄႈၶူဝ်းၶႃႈၼေႃႈ။ ႁဵတ်းၶဝ်ႈႁဵတ်းၽၵ်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ လုမ်းလႃးတူၺ်းထိုင် လုၵ်ႈဢွၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆ။ မၼ်းၼၢင်းလၢတ်ႈၼႄထႅင်ႈဝႃႈ ၶႃႈႁဝ်း ဢမ်ႇၶႂ်ႈလိူၵ်ႈသဵၼ်ႈတၢင်းၼႆႉၶႃႈၼႃႇ ဢမ်ႇၶႂ်ႈႁဵတ်းၶႃႈလူး။ ၵူၺ်းၵႃႈဝႃႈ မိူဝ်ႈလုၵ်ႈလုၵ်ႈၶႃႈၼႆႉသမ်ႉ ၶဝ်သမ်ႉလူဝ်ႇၵိၼ်ၶႃႈၼႃႇၼေႃႈ လူဝ်ႇဢႃႇႁႃႇရတၢင်းၵိၼ် လူဝ်ႇၵႃႈႁဵၼ်းၵႃႈသွၼ် ႁဵတ်းၸိူင်ႉၼႆ ဢမ်ႇမီးသဵၼ်ႈတၢင်းလိူၵ်ႈတၢင်ႇမဵဝ်းၶႃႈ။ ၵေႃႈၵႃႈလႆႈႁဵတ်းၵႂႃႇၸိူင်ႉၼၼ်ဢေႃႈ ဝႃႈၼႆ။ မိူဝ်ႈၽွင်းတီႈလွင်ႈႁဵတ်းမိူင်ၼႆႉ မၼ်းၵေႃႈယင်းတိုၵ်ႉမီးလွင်ႈၶပ်ႉၶိုင်ၵႂႃႇ ဢမ်ႇၵိုတ်းဢမ်ႇလိုဝ်ႈၶႃႈ။ ပဵၼ်သမ်ႉဝႃႈ မၼ်းတေမီးပၼ်ႁႃပတိၶၢတ်ႈၵိူတ်ႇၶိုၼ်ႈ တၢင်းပွတ်းတွၼ်ႈၸႄႈမိူင်းၶၢင်ဝႃႈသင်ဝႃႈၸိူင်ႉၼႆ။ ဝၢႆးလင်သေ တပ်ႉသိုၵ်းၶၢင် KIA ၶႃႈၼေႃႈ ယိုတ်းဢဝ်ပိုၼ်ႉတီႈ ပၢင်ဝႃႇလႆႈ မိူဝ်ႈပၢႆပီ 2024 တီႈပူၼ်ႉမႃး။ ၵူၺ်းၵႃႈ လွင်ႈႁဵတ်းမိူင်ႁႄႈဝႃႈသင်ဝႃႈၸိူင်ႉၼႆၵေႃႈ ၼမ်ႉမျၢတ်ႈၼမ်ႉတွၼ်းမၼ်း တင်းၼမ်တင်းလၢႆၶႃႈၼေႃႈ။ မၼ်းၵေႃႈလႆမႃး ယွၼ်ႉၵွပ်ႈဝႃႈ မၼ်းပဵၼ်မိူင်ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵေႃႈမီးလွင်ႈတူင်ႉၼိုင် သိုပ်ႇမီးလွင်ႈတူင်ႉၼိုင် ပႃႈတႂ်ႈၵၢၼ်ၽွင်းငမ်း ၵၢၼ်ၵုမ်းၵမ်ၶွင် KIA ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ၸၢဝ်းၶႄႇၼႆႉၶႃႈ ၶဝ်ၵေႃႈလႆႈမီးလွင်ႈ သၢင်ႈ ဢႃႇၼႃႇဢေႃးၸႃႇ တိူဝ်း ဢႃႇၼႃႇဢေႃးၸႃႇၶဝ်ၼႆႉ တိူဝ်းမႃးၶႃႈ။ ယဝ်ႉၵေႃႈ ၸႂ်ႉရပူပ်ႇပိူင် မၼ်းၸင်ႇဝႃႈ ၽိူၵ်ႇၸိုၼ်ႈၶၢဝ်သႂ်လႄႈ လၢၵ်ႇလၢႆးၼႆႉႁေ ယဝ်ႉၵေႃႈ ႁပ်ႉၽူႈယိင်းၼႆႉ ၶဝ်ႈမႃးႁဵတ်းၵၢၼ်ၼင်ႇပိုတ်ႇၽိူၺ် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇႁႅင်းၵၢၼ်ၸၢႆး ၼႂ်းပိုၼ်ႉတီႈ ၶႆႈၼႄဝႃႈ ၼၢႆးၸၢင်ႈၸၢဝ်းၶႄႇၼႆႉ ၶဝ်မီးလွင်ႈႁဵတ်းတၢင်းသၢင်ႈတေႃႇၼၢင်းယိင်းၵူၼ်းမိူင်းႁူမ်ႈတုမ်ၼႆႉ မိူၼ်ၸိူင်ႉၼင်ႇၶူဝ်းၶွင် ၸႂ်ႉတိုဝ်းယဝ်ႉၵေႃႈပႅတ်ႈဝႃႈ။ ၸိူဝ်းၶဝ်ၼႆႉလၢတ်ႈဝႃႈ ၼၢင်းယိင်းၼႆႉ မိူၼ်ၼင်ႇသိူဝ်ႈၽႃႈသိူဝ်ႈၶူဝ်း တီႈဢၼ်ပိၼ်ႇပၢႆႇလႅၵ်ႈလၢႆႈ ၼင်ႇၵၢင်ၸႂ်ၶႂ်ႈပဵၼ် ပေႃးၶႂ်ႈၼုင်ႈၵေႃႈၼုင်ႈ ဢမ်ႇၶႂ်ႈၼုင်ႈၵေႃႈပႅတ်ႈ လၢႆႈၽိုၼ်ၼိုင်ႈယဝ်ႉၽိုၼ်ၼိုင်ႈ ႁဵတ်းၸိူင်ႉၼႆ။ ၼႆႉပဵၼ်ၶေႃႈၵႂၢမ်းလၢတ်ႈ ဢၼ်ၸိူဝ်းၶဝ်လၢတ်ႈမႃးၼႆၶႃႈဝႃႈ။ မၼ်းၸၢႆးလႆႈထွမ်ႇလႆႈငိၼ်းၸိူင်ႉၼႆယဝ်ႉၵေႃႈၼႆ မၼ်းၼႄႁႂ်ႈႁၼ်ဝႃႈ ပဵၼ်ဢၼ်လီၶေႃးၶူမ် ပေႃးယဝ်ႉၵေႃႈ ဢမ်ႇမီးႁွင်ႈၵၢၼ်ဢၼ်လႂ် တီႈၼႂ်းမိူင်းႁူမ်ႈတုမ် တီႈဢၼ်မီးဢႃႇၼႃႇဢေႃးၸႃႇႁေၵေႃႈ မႃးသင်ႇၵိုတ်းလွင်ႈႁဵတ်းတၢင်းသၢင်ႈ လွင်ႈပူၼ်ႉပႅၼ် လွင်ႈလူမဝ် ၸိူင်ႉၼႆလႆႈၼႆၶႃႈဢေႃႈ။ ဢမ်ႇၸၢင်ႈမႃးႁဵတ်းတီႈပေႃႈလဵင်ႉၼၢႆးၸၢင်ႈလႆႈၼၼ်ႉၶႃႈၼႃႇ။ ၵမ်းၼႆႉ တၢင်းၾၢႆႇပေႃႈလဵင်ႉၼၢႆးၸၢင်ႈ ပီႈၼွင်ႉၸၢဝ်းၶႄႇၼႆႉၵေႃႈလၢတ်ႈဝႃႈ ၼၢင်းယိင်းတီႈဢၼ်မႃးႁဵတ်းၼႆႉ ၶဝ်ၵေႃႈမႃးလူၺ်ႈတဵမ်ၸႂ်ၵူၺ်းလူး၊ ၶဝ်မႃးႁဵတ်းၵေႃႈ ၶဝ်ၵေႃႈလႆႈငိုၼ်းဝႃႈ ၶဝ်တႄႉၵေႃႈဝႃႈၸိူင်ႉၼႆ။ ၵူၺ်းၵႃႈဝႃႈ ၵူႈၵေႃႉႁူႉဝႃႈ ၽူႈယိင်းၼၼ်ႉ တေလႆႈၵၢၼ်ၵေႃႈ တေႃႇမိူဝ်ႈဝႃႈၸိူဝ်းၶဝ်ၼႆႉ ယွမ်းၼွၼ်းၸွမ်း ပေႃႈလဵင်ႉၼၢႆးၸၢင်ႈၵႃႈၼၼ်ႉၵူၺ်းၼႆဢေႃႈ။ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈဢမ်ႇႁူႉၼႆၶႃႈ။ သိုဝ်ႇၶၢဝ်ႇၼႂ်းပိုၼ်ႉတီႈ ပိုၼ်ၽၢဝ်ႇဝႃႈ လွင်ႈၶီႇၼဵၵ်းတဵၵ်းတဵင် ဝႃႈသင်ဝႃႈၸိူင်ႉၼႆၼႆႉၶႃႈ ဢမ်ႇလႆႈယူႇၼႂ်းတူင်ႇဝူင်းၼၢင်းယိင်းပီႈၼွင်ႉၶၢင်ၵႃႈၼၼ်ႉၵူၺ်း။ ၵူၺ်းၵႃႈ မၼ်းမီးၼၢင်းယိင်းဢၼ်ပၢႆႈၽေးပၢင်တိုၵ်းလုၵ်ႉမႃးလၢႆလၢႆတီႈၶႃႈၼေႃႈ။ ဢမ်ႇဝႃႈတေပဵၼ်တၢင်းပွတ်းတွၼ်ႈ ၸႄႈၵႅင်း မၵူၺ်း ၸႄႈမိူင်းရၶႅင်ႇ ၸိူင်ႉၼႆၵေႃႈ မႃးၺႃးၸတႃႇၵၢမ်ႇ ၸိူင်ႉၼႆမိူၼ်ၵၼ်ယဝ်ႉၼႆၶႃႈဢေႃႈ။ ဢေႃႈၶႃႈ သၢႆငၢႆငဝ်းလၢႆးမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈၼေႃႈ။ ၾၢႆႇၼိုင်ႈပဵၼ်ပိုၼ်ႉတီႈႁႄႁႃယၢပ်ႇၶႃႈၼေႃႈ။ ဢၼ်ႁႄႁႃယၢပ်ႇၼႆႉၼႆ မၼ်းၵေႃႈၸၢင်ႈဢဝ်ၵႂႃႇၸႂ်ႉတိုဝ်း လၢႆလၢႆမဵဝ်းၶႃႈၼေႃႈ။ တေလႆႈဝႃႈပဵၼ် ၵႃႈၶၼ်ငိုၼ်းတွင်းဢၼ်ယႂ်ႇဢၼ်လူင် တေလႆႈဝႃႈၸိူင်ႉႁိုဝ် ႁႄ ပိုၼ်ႉတီႈဢၼ်ဢွၵ်ႇႁႄႁႃယၢပ်ႇၼႆႉ မၼ်းၵေႃႈသၢင်ႈငိုၼ်းလူင်တင်းၼမ်တင်းလၢႆ ယွၼ်ႉၵွပ်ႈဝႃႈ လေႃးၵၢတ်ႇလူၵ်ႈပိူၼ်ႈၵေႃႈ သမ်ႉလူဝ်ႇၶႃႈၼေႃႈ။ ၵႃႈပၢၼ်ထႅၵ်ႉၼူဝ်ႇလူဝ်ႇၵျီႇပၢၼ်မႂ်ႇၼႆႉၼႆ ပိူၼ်ႈၵေႃႈ သမ်ႉလူဝ်ႇၶႃႈၼေႃႈ ဢဝ်ၵႂႃႇၸႂ်ႉတိုဝ်းႁဵတ်းလၢႆၸိူဝ်ႉလၢႆပိူင်ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ၼၢင်းယိင်းတီႈဢၼ်ႁဵတ်းၵၢၼ်ယူႇတီႈၼၼ်ႈၼႆၵေႃႈ ႁမ်ႉႁူပ်ႉထူပ်းၺႃးၸတႃႇၵၢမ်ႇ ၸိူင်ႉၼၼ် ၸိူင်ႉၼင်ႇတီႈဢၼ်ဝႃႈမႃးၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ สำนักข่าวชายขอบ တၢင်ႇဝႆႉၼႆၶႃႈ ယဝ်ႉၵေႃႈ သိုဝ်ႇၶၢဝ်ႇဢေႇရႃႇဝတီႇၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မီးၽႂ်လႆႈထွမ်ႇတေႃႇပေႃးယဝ်ႉၽွင်ႈၶႃႈၼေႃႈ ၸွႆႈပၼ်မႃးၼိုင်ႈၽွင်ႈၸွင်ႇလႆႈၶႃႈ။ ပေႃးဝႃႈႁဝ်းၶႃႈထွမ်ႇယဝ်ႉ မိူၼ်ႁဝ်းၶႃႈဢၢၼ်ႇၼႂ်းၸိုင်ႈၶႃႈၼေႃႈ ၵူၺ်းၼႃႇ ပဵၼ်လွင်ႈတႄႉတီႈဢၼ်ၵိူတ်ႇၶိုၼ်ႈႁဵတ်းၼႆၶႃႈၼႃႇ။ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ယဝ်ႉၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ၽေးၼၢင်းယိင်းမိူၼ်ၵၼ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်ၼၢင်းသၢဝ် A ဢႃႇယုလႆႈ 18 ပီ လႄႈတင်းၼၢင်းသၢဝ် B ဢႃႇယု 17 ပီ လႄႈ ဢွၼ်ႇယိင်း C ဢႃႇယု 13 ပီ ယွၼ်းတၢင်းၸွႆႈထႅမ် တီႈၽူႈမီးပုၼ်ႈၽွၼ်းၶဝ်သေၵေႃႈ လၢတ်ႈဝႃႈ ထုၵ်ႇၺႃးၼၢင်းသၢဝ် ดา ဢႃႇယု 28 ပီ တဵၵ်းႁႂ်ႈၸိူဝ်းၶဝ်ၼႆႉ ႁဵတ်းၼၢင်းမွၵ်ႇယႃ ပေႃးဝႃႈဢမ်ႇယွမ်းႁဵတ်းၵေႃႈ တေဢွၼ်ဢူၺ်းၵေႃႉဢူၺ်းသေၼႆႉ မႃးထုပ်ႉမႃးႁဵတ်းတီႈ ယဝ်ႉၵေႃႈမီးၶလိပ်ႉဝီႇတီႇဢူဝ်ႇ ဢၼ်တီႈထုၵ်ႇဢၼ်ႁဵတ်းတီႈ ဝႃႈသင်ဝႃႈႁဵတ်းၸိူင်ႉၼႆပႃး မီးဝႆႉပႃးသၢၵ်ႈသေႇလၵ်းထၢၼ်မၼ်းႁႄႉၼႆႉၼေႃႈ။ လွင်ႈၶိုပ်ႈၼႃႈၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်း ႁူင်းပလိၵ်ႈမိူင်းဢုတွၼ်းထႃးၼီးၼႆႉၵေႃႈ လႆႈႁူမ်ႈၵၼ်ႁဵဝ်ႇၵေႃႈ တီႉငၢပ်ႈၵုမ်းတူဝ်ၼၢင်းသၢဝ် ดา ဢႃႇယုလႆႈ 28 ပီ လႄႈ ႁူပ်ႉထူပ်းႁၼ်ပႃးငိုၼ်း 2000 ဝၢတ်ႇ တီႉငၢပ်ႈၵုမ်းတူဝ်လႆႈတီႈႁွင်ႈၶၢတ်ႈ ဢၼ်မီးဝႆႉယူႇတီႈဢိူင်ႇမူမူၼ်ႉ ၸႄႈဝဵင်းမိူင်း ၸႄႈတွၼ်ႈဢုတွၼ်းထႃးၼီး။ ဝၢႆးလင်သေ ဢွၼ်ဢဝ်ယိင်းသၢဝ်ဢႃႇယု 17 ၼႆႉ မႃးႁဵတ်းၼၢင်းမွၵ်ႇယႃ လႆႈတွင်ႈလႆႈထၢမ်ၼၢင်းသၢဝ် ดา မၼ်းၼၢင်းၵေႃႈယွမ်းႁပ်ႉဝႃႈ မီးၼၢင်းယိင်းဢၼ်ယူႇၼႂ်းၼႅင်ႈသၢၼ်ၶဝ်ၼၼ်ႉ ႁႃႈၵေႃႉ ဢႃႇယု 15 ထိုင် 23 ပီ တွၼ်ႈတႃႇၼွင်ႉဢႃႇယု 18 ပီၼၼ်ႉတႄႉၵေႃႈ ပၢႆႈၵႂႃႇၸွမ်းဢူၺ်းၵေႃႉယဝ်ႉ။ မၼ်းၼၢင်းၼႆႉၵေႃႈ ဢမ်ႇလႆႈႁၵ်းၵႃႈတူဝ်ၼွင်ႉၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ မၼ်းပဵၼ်လွင်ႈပၵတိ သင်ၸိူဝ်ႉၼင်ႇဝႃႈ ၼွင်ႉလႆႈၵႃႈတူဝ်ၶိင်းမႃး ဝႃႈသင်ဝႃႈၸိူင်ႉၼႆ မၼ်းၼၢင်းၵေႃႈတေႁၵ်း ႁဵတ်းၼႆ။ လွင်ႈတၢင်းတီႈဢၼ်ႁဵတ်းၵႂႃႇၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ မီးၼွင်ႉယိင်းၶဝ်လၢႆလၢႆၵေႃႉ မႃးလၢတ်ႈဝႃႈ ႁူပ်ႉထူပ်းၺႃးလွင်ႈၶွင်ႉၶမ်ၾၢႆႇတၢင်းၵၢၼ်ငိုၼ်း ႁႂ်ႈႁႃပၼ်ငိုၼ်းဝႃႈ ႁႂ်ႈႁႃၵၢၼ်ႁႃငၢၼ်းပၼ်ၸိူင်ႉၼႆၶႃႈ။ မၼ်းၼၢင်းၵေႃႈယွမ်းႁပ်ႉဝႃႈ လႆႈႁဵတ်းတီႈၼွင်ႉဢွၼ်ႇဢႃႇယု 13 ပီၼၼ်ႉတႄႉၼေႃႈ ၵူၺ်းၵႃႈဝႃႈ လႆႈတူပ်းတီႈႁူဝ်ၼႆႉသွင်ၵမ်းၼႆၶႃႈ။ တီႈၵူၼ်းတၢင်ႇၵေႃႉမႃးႁူမ်ႈၵၼ်ႁဵတ်းၼၼ်ႉတႄႉၵေႃႈ ယွၼ်ႉၵွပ်ႈဝႃႈ ၼွင်ႉၼႆႉ ဢမ်ႇႁူႉၸၵ်းၵႃႇလတေႇသ ႁဵတ်းၸိူင်ႉၼႆဢေႃႈ။ မၼ်းၼၢင်းလၢတ်ႈထႅင်ႈဝႃႈ ၶႃႈၵေႃႈဝူၼ်ႉဝႃႈ ၶႃႈတေၵိုတ်းယဝ်ႉၶႃႈ ၼႃႈၵၢၼ်တၢင်းငၢၼ်းၸိူင်ႉၼႆၼႆႉ ယွၼ်ႉၵွပ်ႈပိူဝ်ႈဝႃႈ ဝၼ်းၸၼ်ၼႆႉ ၶႃႈၼႆႉၵေႃႈ တေၵႂႃႇႁဵတ်းၵၢၼ်ယဝ်ႉၶႃႈဢေႃႈ။ လွင်ႈတီႈဢၼ်ၶႃႈထုၵ်ႇၺႃးတီႉၺွပ်းၵုမ်းတူဝ်ပွၵ်ႈၵမ်းၼႆႉၵေႃႈ ၶႃႈတေဢဝ်ႁဵတ်းပဵၼ်တွၼ်ႈသွၼ်ၸၢတ်ႈပၢၼ်ၶႃႈၼႃႇ။ လုၵ်ႈဢွၼ်ႇတီႈဢၼ်ပၵ်းတႃႁဵဝ်ႇၵေႃႈ ပႂ်ႉယႃႉၶိုၼ်းဝႃႈသင်ဝႃႈၸိူင်ႉၼႆၵေႃႈ မီးဢေႃႈ။ ၶႃႈၵေႃႈယွၼ်းၼွမ်းထိုင်တူင်ႇဝူင်းၵူၼ်းၶႃႈ ႁႂ်ႈဢမူႉၶႃႈၼႆႉပဵၼ်တူဝ်ယၢင်ႇၶႃႈၼေႃႈ။ မီးၼမ်ၶႃႈဢေႃႈ ဢၼ်ႁဵတ်းၸိူင်ႉၼႆၼႆႉၼႃႇ။ ၵူၺ်းၵႃႈဝႃႈ ပိူၼ်ႈတႄႉ ပိူၼ်ႈႁူႉလွၵ်းလၢႆးဢဝ်တူဝ်ပိူၼ်ႈလွတ်ႈၸိူင်ႉၼႆၼႆႉ ၵွပ်ႈၼၼ်လႄႈ ၶႂ်ႈၵူၼ်းတင်းၼမ် ဢဝ်ပိူင်ပဵၼ်ၶႃႈႁဝ်းၼႆႉ ပဵၼ်တူဝ်ယၢင်ႇႁေ ဝႃႈမၼ်းလီ ႁဵတ်းၸိူင်ႉၼႆၼႆႉ မၼ်းလီၶႃႈ။ ပဵၼ်သမ်ႉဝႃႈ ၼွင်ႉၼွင်ႉၶဝ်တေယွမ်းၵေႃႈယဝ်ႉ ဢမ်ႇယွမ်းၵေႃႈယဝ်ႉၶႃႈ။ မၼ်းပေႃးထၢမ်ဝႃႈလႆႈငိုၼ်းႁႃႉ မၼ်းၵေႃႈလႆႈငိုၼ်းတႄႉၼၼ်ႉၶႃႈလႄႈ ၵူၺ်းၵႃႈဝႃႈ မၼ်းဢမ်ႇၵိုင်ႇၶႃႈ။ ပေႃးဝႃႈၺႃးၸိူင်ႉၼႆမႃး မၼ်းဢမ်ႇၵိုင်ႇၶႃႈ ဝႃႈၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်မၼ်းၼၢင်းၼႆႉ သူင်ႇၵႂႃႇတီႈႁူင်းပလိၵ်ႈႁေၵေႃႈ တေၶပ်းၶိုင်ပၼ်တူတ်ႈတၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်ႇတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ၽႂ်လႆႈမီးလုၵ်ႈမီးလၢင်းမီးလၢၼ်ၵေႃႈ ပၼ်လွင်ႈဢုၼ်ႇၸႂ် ၾၢင်ႉတူၺ်းလုၵ်ႈလၢၼ်ၽႂ်မၼ်းၶႃႈၼေႃႈ။ ၵၢပ်ႈပၢၼ်တူင်ႇဝူင်းၵူၼ်းမိူဝ်ႈလဵဝ်ၼႆႉ မၼ်းၵေႃႈမီးၸွတ်ႇမီးၸီးၶႃႈၼႃႇ ပီႈၼွင်ႉႁဝ်းၶႃႈ။ လုၵ်ႈဢွၼ်ႇၼႆႉ ပေႃးဝႃႈယူႇၼႂ်းတူင်ႇဝူင်းတီႈလီ မၼ်းၵေႃႈလီၼေႃႈ၊ ပေႃးၵႂႃႇယူႇၼႂ်းတူင်ႇဝူင်းတီႈဢမ်ႇပေႃးလီၼႆၸိုင် ဢမ်ႇသင်ႇထုၵ်ႇၵေႃႈ ၸၢင်ႈမီးၽေးထိုင်ၶဝ်လႆႈ။ ႁေၵေႃႈ သမ်ႉၸၢင်ႈတိူဝ်ႉပႃးပၢႆးၸႂ်လႆႈၶႃႈၼေႃႈ။ လုၵ်ႈဢွၼ်ႇၼႆႉ ပေႃးဝႃႈမၼ်းလႆႈႁပ်ႉလွင်ႈတုမ်ႉတိူဝ်ႉပၢႆးၸႂ် မိူဝ်ႈၵေႃႉလဵၵ်ႉၼႆႉ ပေႃးယႂ်ႇမႃး မၼ်းမၢင်ၵေႃႉၼႆႉ တိူဝ်ႉၶိုၵ်ႉထိုင်ပႃးမိူဝ်ႈၵေႃႉယႂ်ႇ လႆႈၸိူင်ႉၼႆၶႃႈၼႃႇ။ တွၼ်ႈတႃႇလုၵ်ႈဢွၼ်ႇ ဢၼ်တူၵ်းပဵၼ်ယိူဝ်ႇၼႂ်းပွၵ်ႈၵမ်းၼႆႉတႄႉၵေႃႈ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၵပ်းသၢၼ်တင်းႁွင်ႈၵၢၼ်ၾၢႆႇၵဵဝ်ႇၶွင်ႈ ႁေၵေႃႈ တေမႃးလုမ်းလႃးတူၺ်းထိုင်ပၢႆးၸႂ်ၶဝ်ၵႂႃႇၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။ ဢူဝ်ႈ တွၼ်ႈၼႆႉၼႆႉ တင်းယၢဝ်းမၼ်း 15 မိၼိတ်ႉၶႃႈၼေႃႈ၊ ယၢဝ်းၵႂႃႇဢိတ်းၼႃႇဝႃႈ။ မီးၽူႈလႂ်ၽႂ်ထွမ်ႇတေႃႇပေႃးယဝ်ႉၽွင်ႈ ၸွႆႈပၼ်မႃးၼိုင်ႈၽွင်ႈၶႃႈ။ ယိၼ်းၸူမ်းၶႃႈ။